မႂ်ႇသုင်ပီႈၼွင်ႉတႆး ၽႅၼ်ႇလိၼ်ယၢဝ်းၶႃႈ။ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈ မိူဝ်ႈၼႆႉ ဝၼ်းထီႉ 15 လိူၼ်ထူၼ်ႈ 9 2020 ၶႃႈ။ ပီတႆးၶႃႈၵေႃႈ 2114 ၼီႈ ၶမ်ႈၶိုၼ်းၼႆႉ ဝၼ်းဢင်းၵၢၼ်းၼႆႉၼေႃႈ။ ၶမ်ႈၶိုၼ်းၼႆႉ ၶၢဝ်းယၢမ်း 10 မူင်း 21 ၼႃးထီးၼႆႉၼေႃႈ မႃးႁူပ်ႉၺႃးၵၼ်ထႅင်ႈ တင်းၶၢဝ်ႇၸၢႆးၼုမ်ႇ ထႅင်ႈပွၵ်ႈၼိုင်ႈၼႆႉၼေႃႈ။ ဢေႃႈၶႃႈ ၶမ်ႈၶိုၼ်းၼႆႉၵေႃႈ ၶၢဝ်ႇၸၢႆးၼုမ်ႇ တေမီးသၢမ်ႁူဝ်ၶေႃႈၶၢဝ်ႇ မႃးဢၢၼ်ႇၼႄပီႈၼွင်ႉ ၽူႈပၼ်ႁႅင်းႁဝ်းၶႃႈ ၵႂႃႇၸွမ်းၵၼ်ထႅင်ႈၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ၽူႈၸၢႆးၵေႃႉၼိုင်ႈ လူႉသဵင်ႈတၢႆ ဝႆႉယူႇတီႈၼႂ်းထိူၼ်ႇ ႁိမ်းဝၢၼ်ႈၶူဝ်မုင်း။ ႁူဝ်ၶေႃႈၶၢဝ်ႇထီႉသွင် မၢၵ်ႇလူင်သွင်လုၵ်ႈ ႁွႆႈဝႆႉၼႃႈလၢၼ်ႉၶၢႆပူႇလႄႈ ၵူၼ်းမိူင်းမႆႈၸႂ် ၵူဝ်ဢမ်ႇလွတ်ႈၽေး။ ႁူဝ်ၶေႃႈၶၢဝ်ႇထီႉသၢမ် ၸုမ်းတႆးၽွမ်ႉၵၼ် ဢၢတ်ႇၸွႆႈထႅမ်ငိုၼ်း တႆးလွတ်ႈလႅဝ်းလႄႈ ဢိၵ်ႇလူႇတၢၼ်းငိုၼ်း တီႈဝတ်ႉၵျွင်းမုၼ်ၸဝ်ႈ ဝႃႈၼႆ။ ဢေႃႈၶႃႈ ၵေႃႈ ဢွၼ်တၢင်းသုတ်းၼႆႉၼေႃႈ သင်ပီႈၼွင်ႉတႆးၶႃႈ ထုၵ်ႇၸႂ်ၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇၼႆႉၵေႃႈ ၵူတ်းတိတ်းတၢမ်းဝႆႉပၼ်ၶႃႈ။ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈ ပီႈၼွင်ႉတႆးၶႃႈ တေလႆႈႁၼ်ၶၢဝ်ႇဢွၼ်တၢင်းပိူၼ်ႈ ယဝ်ႉၵေႃႈ ဢွၼ်တၢင်းသုတ်းၶႃႈ။ ဢေႃႈၶႃႈ ၵေႃႈ ယိၼ်းၸူမ်းၶွပ်ႈၸႂ်ထိုင် ၼႂ်းပီႈၼွင်ႉတႆးၶႃႈ တီႈၶဝ်ႈမႃးၵူတ်းလၢႆႉ ၵူတ်းသျႄး ယဝ်ႉၵေႃႈ ၵူတ်းတိတ်းတၢမ်းပၼ် ၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇယူႇ ၵူႈၵေႃႉၵူႈၵူၼ်းၶႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၶႃႈ။ ၽူႈၸၢႆးၵေႃႉၼိုင်ႈ လူႉသဵင်ႈတၢႆ ဝႆႉယူႇတီႈၼႂ်းထိူၼ်ႇ ႁိမ်းဝၢၼ်ႈၶူဝ်မုင်း။ ၵူၼ်းမိူင်းၼႂ်းပိုၼ်ႉတီႈ ထူပ်းႁၼ်ၶၢပ်ႈတူဝ်တၢႆ ၽူႈၸၢႆးၵေႃႉၼိုင်ႈ တီႈၼႂ်းထိူၼ်ႇ ႁိမ်းဝၢၼ်ႈၶူဝ်မုင်း ဢိူင်ႇၶူဝ်မုင်း ၸႄႈဝဵင်းၵျွၵ်ႉမႄး မိူင်းတႆးပွတ်းႁွင်ႇၼႆလႄႈ ယၢမ်းၽွင်းတေႃႈလဵဝ် မီးၽူႈမီးပုၼ်ႈၽွၼ်းၶဝ် တိုၵ်ႉၵွတ်ႇထတ်းလွင်ႈပိူင်ပဵၼ်မၼ်းယူႇ ဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉသေ မိူဝ်ႈဝႃး ဝၼ်းထီႉ 14 လိူၼ်ထူၼ်ႈ 9 2020 ၶႃႈ လိူၼ် 9 လွင်ႈ 12 ၶမ်ႈ ပီတႆး 2114 ၼီႈ ၶၢဝ်းယၢမ်းဝၢႆးဝၼ်းၼၼ်ႉၼႃႇ ၵူၼ်းမိူင်းၼႂ်းပိုၼ်ႉတီႈၶဝ် ထူပ်းႁၼ်ၶၢပ်ႈတူဝ်တၢႆ ၽူႈၸၢႆးၵေႃႉၼိုင်ႈ တီႈၼႂ်းယုမ်းမၢၵ်ႇပၢၼ်းၸိူၼ်း ထိူၼ်ႇႁိမ်းဝၢၼ်ႈၶူဝ်မုင်း ဢိူင်ႇၶူဝ်မုင်း ၸႄႈဝဵင်းၵျွၵ်ႉမႄးၼႆလႄႈ လုၵ်ႉတီႈၽၢႆႇဢုပ်ႉပိူင်ႇဝၢၼ်ႈၼႃႇ ၶိုၼ်းပွင်ႇၶၢဝ်ႇပၼ်တီႈ ၽူႈမီးပုၼ်ႈၽွၼ်း ၽၢႆႇၵဵဝ်ႇၶွင်ႈ ဝႃႈၼႆ။ ၽူႈမီးပုၼ်ႈၽွၼ်းၶဝ်ၵေႃႈ ၵႂႃႇၵူတ်ႇထတ်းတူၺ်း ဢွင်ႈတီႈၵူၼ်းတၢႆၼၼ်ႉသေ ထူပ်းႁၼ်မၢႆၽၢင်ဢၼ်ၼိုင်ႈ ဢၼ်မီးၸိုဝ်ႈဝႃႈ ၸၢႆးၶမ်းဢွင်ႇ ဢႃႇယု 53 ပီ တီႈယူႇဝၢၼ်ႈလူင်ဝၢႆး ဢိူင်ႇပွၵ်ႉၶျွင်း ၸႄႈဝဵင်းၵျွၵ်ႉမႄး တီႈၼႂ်းထူင်ထွင်းၵူၼ်းတၢႆၼၼ်ႉလႄႈ ဢွင်ႈတီႈဢၼ်ယၢၼ်ၵႆၵၼ်တင်းၵူၼ်းတၢႆၼၼ်ႉ မွၵ်ႈ 15 ထတ်းၵေႃႈ ထူပ်းႁၼ်ပႃးၶိူင်ႈသူႇသမ်းၵိၼ် ယႃႈမဝ်းၵမ်ၼႆယဝ်ႉ။ ၶၢပ်ႈတူဝ်ၵူၼ်းတၢႆၼႆႉ ၸုမ်းပရႁိတၼမ်ႉၶူင်း ဝဵင်းၵျွၵ်ႉမႄး ၵႂႃႇၸွႆႈၵၼ်တေႃႉသူင်ႇပၼ်တီႈ ႁူင်းယႃဝဵင်းၵျွၵ်ႉမႄးယဝ်ႉ ဝႃႈၼႆ။ ၵဵဝ်ႇလူၺ်ႈလွင်ႈၽူႈၸၢႆးၵေႃႉၼိုင်ႈ လူႉသဵင်ႈတၢႆ ယူႇဝႆႉၼႂ်းထိူၼ်ႇ ႁိမ်းဝၢၼ်ႈၶူဝ်မုင်းၼႆႉသေ ယွၼ်ႉသင်လႄႈ လႆႈလူႉသဵင်ႈတၢႆ ဢၼ်ဝႃႈၼၼ်ႉၼႃႇ ၽူႈမီးပုၼ်ႈၽွၼ်းၶဝ် ဢဝ်မၢႆမီႈလွင်ႈၵူၼ်းတၢႆ 12/2 2020 ပိုတ်ႇလိူင်ႈဢမူႉၶတီႇဝႆႉတီႈႁူင်းပလိၵ်ႈမၢၼ်ႈ ဝဵင်းၵျွၵ်ႉမႄးၼႆယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ပီႈၼွင်ႉ ၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈၼႆၼေႃႈ တီႈယူႇဝႆႉၼႂ်း ၸႄႈဝဵင်းၵျွၵ်ႉမႄးၼႆႉၼေႃႈ။ ဢေႃႈၶႃႈ ၵေႃႈတီႈတၢႆတႄႉၵေႃႈပဵၼ်ဝႆႉတီႈၼႂ်းထိူၼ်ႇ ႁိမ်းဝၢၼ်ႈၶူဝ်မုင်းၼႆႉၼေႃႈ ဢိူင်ႇၶူဝ်မုင်းၼႆႉၼေႃႈ ၸႄႈတွၼ်ႈၵျွၵ်ႉမႄးၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ ၼႂ်းၸႄႈဝဵင်းၵျွၵ်ႉမႄးၼႆႉၼႆႉၼေႃႈ ၵႆႉမီးၵူၼ်းၶႃႈႁႅမ်ၵၼ်တၢႆၵေႃႈ ၶိုၵ်ႉၶိုၵ်ႉယႂ်ႇယႂ်ႇၼႆၵေႃႈ ဝႃႈလႆႈၶႃႈ။ မိူဝ်ႈၵွၼ်ႇပူၼ်ႉမႃး မိူဝ်ႈပီ 2018 2019 ၼၼ်ႉၵေႃႈ မီးၵူၼ်းလႆႈထုၵ်ႇယိုဝ်းတၢႆမိူၼ်ၵၼ်ၶႃႈ။ ၵွပ်ႈၼၼ် ႁဝ်းၶႃႈတေလႆႈႁၼ်ဝႃႈ မိူင်းသၼ်လွႆၸိုင်ႈတႆးၶႃႈ ဢမ်ႇမီးလွင်ႈလွတ်ႈၽေး လႄႈ ဢမ်ႇမီးလွင်ႈႁူမ်ႇလူမ်ႈၼႃႇၼေႃႈ။ ဢၼ်ၼႆႉၵေႃႈ ပဵၼ်ၵူၼ်းၸၢႆးၼႆႉၼေႃႈ ၵူၼ်းတီႈလူႉတၢႆၼႆႉ ၸိုဝ်ႈႁွင်ႉ ၸၢႆးၶမ်းဢွင်ႇၼႆႉၼေႃႈ ဢႃႇယု 53 ပီၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ တီႈယူႇဝႆႉၼႂ်းၸႄႈဝဵင်း ၸႄႈတွၼ်ႈၵျွၵ်ႉမႄးၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၽႂ်ၽူႈလႂ် ၵေႃႈမႃးၶႃႈႁႅမ်တၢႆ ဢၼ်ဝႃႈၼၼ်ႉၵေႃႈ ဢမ်ႇပႆႇလႆႈႁူႉၸွမ်းၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉ ဢေႃႈၶႃႈ ပႂ်ႉ သိုပ်ႇတူၺ်းၶၢဝ်ႇငၢဝ်းၵႂႃႇၸွမ်းၵၼ်ထႅင်ႈ ဝႃႈလွင်ႈတၢင်းပဵၼ်မႃးၸိူင်ႉႁိုဝ်ၼႆႉၶႃႈၼေႃႈ။ ဢေႃႈၶႃႈ သိုပ်ႇသေၼႆႉၶႃႈ မႃးတူၺ်းထႅင်ႈႁူဝ်ၶေႃႈၶၢဝ်ႇထီႉသွင်ၶႃႈ။ မၢၵ်ႇလူင်သွင်လုၵ်ႈ ၵွင်ႉႁွႆႈဝႆႉ ၼႃႈလၢၼ်ႉၶၢႆပူႇလႄႈ ၵူၼ်းမိူင်းမႆႈၸႂ်ၵူဝ်ဢမ်ႇလွတ်ႈၽေး ဝႃႈၼႆ။ မၢၵ်ႇလူင်သွင်လုၵ်ႈ ဢၼ်ဢဝ်ၸိူၵ်ႈႁွႆႈသေ ၵွင်ႉယွၼ်ႇဝႆႉ ၼႃႈလၢၼ်ႉၶၢႆပူႇ ၸွမ်းသဵၼ်ႈတၢင်းတႃႈၵုင်ႈ ၸိတ်ႉတွႆႇ တီႈပွၵ်ႉယႃႇႁွင်းၼႆႉၼေႃႈ ဝဵင်းပုင်ႇၼႃးၸုၼ်း မိူင်းရၶႅင်ႇလႄႈ ၵူၼ်းမိူင်းပိုၼ်ႉတီႈ ဢွၼ်ၵၼ်တူၵ်းၸႂ် မႆႈၸႂ် ၵူဝ်ဢမ်ႇမီးလွင်ႈလွတ်ႈၽေးၼႆယဝ်ႉ။ မိူဝ်ႈဝႃး ဝၼ်းထီႉ 14 လိူၼ် 9 2020 ၶႃႈ၊ လိူၼ် 9 လွင်ႈ 12 ၶမ်ႈ ပီတႆးၶႃႈ ၶေႃႈ 2114 ၼီႈ ၶၢဝ်းယၢမ်းၵၢင်ၼႂ် 8 မူင်းၼၼ်ႉၼႃႇ မီးၵူၼ်းမိူင်းသွင်ၵေႃႉ ၵႂႃႇထူပ်းႁၼ်မၢၵ်ႇလူင်သွင်လုၵ်ႈ ၵွင်ႉႁွႆႈဝႆႉ ၼႃႈလၢၼ်ႉၶၢႆပူႇ ဢၼ်တိၵ်ႉလၢၼ်ႉဝႆႉၼၼ်ႉဝႆႉလႄႈ ၶၢဝ်ႇငၢဝ်း လိုဝ်းလင်ၵႂႃႇတင်းပွၵ်ႉၼႆယဝ်ႉ။ မၢၵ်ႇလူင်ၼၼ်ႉၼႃႇ ဢမ်ႇႁူႉဝႃႈပဵၼ်သႅၼ်းမဵဝ်းလႂ် တၢင်းယၢဝ်း မီးမွၵ်ႈ 2 ထတ်း ပွတ်းႁူဝ်ပဵၼ်သီၶဵဝ် ပွတ်းႁၢင်မီးသီလမ်သေ ဢဝ်ၸိူၵ်ႈၽၢင်း မႆၽၢင်းၼႆႉၼေႃႈ သီလိူင်သေ ႁွႆႈဝႆႉၼႃႈလၢၼ်ႉ မိူၼ်ၼင်ႇၵူၼ်းၵႃႉၶၢႆၼႆယဝ်ႉ။ ၸွမ်းၼင်ႇသိုဝ်ႇၶၢဝ်ႇဢွၵ်ႇၶၢဝ်ႇဝႆႉၼၼ်ႉၼႃႇ ၵူၼ်းမိူင်းၼႂ်းပိုၼ်ႉတီႈလၢတ်ႈဝႃႈ ပဵၼ်မၢၵ်ႇလူင်ယူႇ ၵူၺ်းဢမ်ႇႁူႉဝႃႈပဵၼ်မၢၵ်ႇသႅၼ်းလႂ်။ ၵူၼ်းၼႂ်းပွၵ်ႉၵေႃႈ ဢွၼ်ၵၼ်သူၼ်ၸႂ်သေ ၵႂႃႇဢုမ်ႇၵၼ်တူၺ်းယူႇ။ လၢၼ်ႉၶၢႆပူႇၼၼ်ႉတႄႉ ပိၵ်ႉဢိုတ်းဝႆႉဢေႃႈ။ ပေႃးမၢၵ်ႇလူင်ၼၼ်ႉ တူၵ်းလူင်းမႃးတႄႉ ထၢင်ႇတႄႉ တေၸၢင်ႈတႅၵ်ႇၵဵဝ်ႇႁိုဝ် ဢမ်ႇႁူႉ။ ၽူႈမီးပုၼ်ႈၽွၼ်းၶဝ်ၵေႃႈ ဢမ်ႇပႆႇမႃးၽဵဝ်ႈသိမ်းပၼ် တိုၵ်ႉႁွႆႈဝႆႉယူႇၼႃႈလၢၼ်ႉ ႁဵတ်းၼၼ်ၵူၺ်းဢေႃႈ ဝႃႈၼႆ။ ၵူၼ်းၼႂ်းပိုၼ်ႉတီႈၵေႃႈ ဢမ်ႇမီးၽႂ်တၼ်းႁၼ်ဝႃႈ ၽႂ်ၽူႈလႂ် တၼ်းမႃးႁွႆႈဝႆႉမိူဝ်ႈလႂ် လႄႈ မၢၵ်ႇလူင် ၶွင်ၸုမ်းယိပ်းၵွင်ႈၵၢင်ႇၸုမ်းလႂ် လွင်ႈၼႆႉ ပိူင်ၼႄၽၢင်ႁၢင်ႈပၢင်တိုၵ်း ၼႂ်းမိူင်းရၶႅင်ႇ ဢၼ်ပဵၼ်ယူႇယၢမ်းလဵဝ်သေ ၵူၼ်းမိူင်း ဢမ်ႇမီးလွင်ႈႁူမ်ႇလူမ်ႈ ဢၼ်ဝႃႈၼၼ်ႉၼႃႇ ႁၼ်ၸႅင်ႈလႅင်းလီမႃးထႅင်ႈၼႆယဝ်ႉ။ ယွၼ်ႉဝႃႈ လၢၼ်ႉၶၢႆပူႇၼၼ်ႉသမ်ႉ မီးဝႆႉႁိမ်းသဵၼ်ႈတၢင်းလူင် ၵမ်းသိုဝ်ႈလႄႈ ၵူၼ်းမိူင်းၸိူဝ်းၵႂႃႇမႃးသၢႆသဵၼ်ႈတၢင်း တႃႈၵုင်ႈၸိတ်ႉတွႆႇၸိူဝ်းၼၼ်ႉၼႃႇ ဢွၼ်ၵၼ်မႆႈၸႂ်ဝႆႉ ထႃႈဢွၼ်တၢင်းၼႆယဝ်ႉ။ ၸဝ်ႈလၢၼ်ႉၶၢႆပူႇၼၼ်ႉၼႃႇ ၸိုဝ်ႈႁွင်ႉဝႃႈ ဢူးထုၼ်းငဵင်းဝိၼ်းၼႆၼေႃႈ ယူႇပွၵ်ႉယႃႇႁွင်းသေ ယွၼ်ႉဝႃႈ မႄႈၼၢင်းၵိူတ်ႇလုၵ်ႈလႄႈ ပိၵ်ႉဢိုတ်းလၢၼ်ႉဝႆႉၸူဝ်ႈၶၢဝ်း မီးၵႂႃႇၶၢဝ်းတၢင်း 1 ဝူင်ႈယဝ်ႉ ဝႃႈၼႆ။ ယူႇတီႈၽူႈယႂ်ႇၵူၼ်းလူင်ၼႂ်းပွၵ်ႉလႄႈ ၽူႈတႅၼ်းၽွင်း ၸႄႈဝဵင်းပုင်ႇၼႃးၸုၼ်းၶဝ် လႆႈပွင်ႇလႅင်းဝႆႉပၼ်တီႈပလိၵ်ႈမၢၼ်ႈယဝ်ႉၼႆသေတႃႉ တေႃႇထိုင်မိူဝ်ႈဝႃး ယၢမ်းတၢမ်းၶမ်ႈ 4 မူင်းၼၼ်ႉၵေႃႈ ဢမ်ႇပႆႇမီးလွင်ႈၽဵဝ်ႈသိမ်းပၼ်ၼႆယဝ်ႉ။ ၵူၼ်းမိူင်းၼႂ်းပိုၼ်ႉတီႈ ၵမ်ႈၽွင်ႈတႄႉ လၢတ်ႈဝႃႈ မိူဝ်ႈပူၼ်ႉမႃးလၢႆဝၼ်းၼၼ်ႉလႃႇ မီးသၢႆသိုၵ်းမၢၼ်ႈ လတ်းၽၢၼ်ႇၵႂႃႇမႃး ၼိူဝ်သဵၼ်ႈတၢင်းၼၼ်ႉသေ သိုၵ်းမၢၼ်ႈ တပ်ႉ ၶမယ 550 ငဝ်ႈတပ်ႉ ပုင်ႇၼႃးၸုၼ်းၼႃႇ လုၵ်ႉတီႈ ႁိူဝ်းၵူႇဝႃႇသေ တေႃႉၶူဝ်းၶွင်ၵႂႃႇ သၢႆသဵၼ်ႈတၢင်းလူင်ၼၼ်ႉယူႇ။ ၸွမ်းသဵၼ်ႈသၢႆတၢင်းၼၼ်ႉၵေႃႈ သိုၵ်းမၢၼ်ႈၶဝ် တိူဝ်းဝႆႉလွင်ႈႁူမ်ႇလူမ်ႈ ပဵၼ်တီႈပဵၼ်ၸုတ်ႇပႃး ဝႃႈၼႆ။ ၸွမ်းၼင်ႇ ၸုမ်းၵဵပ်းၶေႃႈမုၼ်းၼႃႇ သုၼ်ႇလႆႈသုၼ်ႇပဵၼ်ၵူၼ်းၼႃႇ REC ၵဵပ်းသၢႆမၢႆဝႆႉၼၼ်ႉသေ တီႈၼႂ်းမိူင်းရၶႅင်ႇၼႆႉ ၵူၼ်းမိူင်းရၶႅင်ႇ လႆႈလူႉသဵင်ႈတၢႆ မၢတ်ႇၸဵပ်းၸွမ်း ယွၼ်ႉပၢင်တိုၵ်း သွင်ၽၢႆႇသေဢမ်ႇၵႃး မၢၵ်ႇလူင် မၢၵ်ႇယဵပ်ႇ မၢၵ်ႇၽႃႇ ၶိူင်ႈၸႂ်ႉတိုဝ်းသိုၵ်းၵေႃႈ ႁဵတ်းႁႂ်ႈၵူၼ်းမိူင်း လႆႈလူႉသဵင်ႈတၢႆ မၢတ်ႇၸဵပ်းၼမ်တႄႉတႄႉၼႆယဝ်ႉ။ ၽွင်းယၢမ်းတေႃႈလဵဝ်တႄႉ ယွၼ်ႉဝႃႈပဵၼ် ၽွင်းၶၢဝ်းယၢမ်း တီႈမိူင်းရၶႅင်ႇၼႆႉၼႆႉၼေႃႈ မီးလွင်ႈၽႄႈလၢမ်း ၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 2019 ၼမ်ၶိုၼ်ႈမႃးလႄႈ တီႈၼႂ်းဝဵင်းပုင်ႇၼႃးၸုၼ်းၵေႃႈ ပဵၼ်ဝဵင်းဢၼ်မီးၵူၼ်းတိတ်းၸပ်း ၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 2019 ယူႇမိူၼ်ၵၼ်ၼႃႇ လႆႈၸႂ်ႉတိုဝ်းဝႆႉ ပိူင်ဢုပ်ႉပိူင်ႇ ႁႂ်ႈၵူၼ်းမိူင်းယူႇၼႂ်းႁိူၼ်းယေး ဢိၵ်ႇတင်း ႁၢမ်ႈဢွၵ်ႇၼွၵ်ႈႁိူၼ်းယေး ၽွင်းယၢမ်းၵၢင်ၶိုၼ်းပႃး ဝႃႈၼႆ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈႁၼ်ဝႃႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼႆႉၼေႃႈ ဢမ်ႇႁူႉဝႃႈပဵၼ်ၸုမ်းလႂ် ပဵၼ်သိုၵ်းမၢၼ်ႈႁႃႉ သိုၵ်းရၶႅင်ႇႁႃႉ ၵေႃႈဢမ်ႇလႆႈႁူႉၼႆႉၼေႃႈ ဢဝ်မၢၵ်ႇလူင်သွင်ႁူၺ်ႇမႃးႁွႆႈဝႆႉတီႈၼႃႈလၢၼ်ႉၶၢႆပူႇၼႆႉၼေႃႈ တီႈဢၼ်ၸပ်းသဵၼ်ႈတၢင်းလူင်ၸိတ်ႉတွႆႇလႄႈတႃႈၵုင်ႈၼႆႉၼေႃႈ။ ဢၼ်ၼႆႉၵေႃႈႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း ပဵၼ်ဢၼ်မႆႈဢူၵ်းမႆႈၸႂ်ၸွမ်း ၵူဝ်ဢမ်ႇလွတ်ႈၽေးၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇၼႆႉမႃးတူၺ်းႁူဝ်ၶေႃႈၶၢဝ်ႇထီႉသၢမ်ၶႃႈ။ ၸုမ်းတႆးၽွမ်ႉၵၼ်ၸွႆႈထႅမ်ငိုၼ်းတႆးလွတ်ႈလႅဝ်း ဢဵၵ်ႇလူႇတၢၼ်းငိုၼ်းတီႈဝတ်ႉၵျွင်းမုၼ်ၸဝ်ႈ။ ၵေႃႉသိုၵ်းလႄႈၼၢင်းႁၢၼ် ဢၼ်ႁပ်ႉပုၼ်ႈၽွၼ်း ၼႂ်းႁွင်ႈၵၢၼ်လူင်ၽၢႆႇပိုၼ်ၽၢဝ်ႇတႆးလွတ်ႈလႅဝ်း ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA လႆႈႁပ်ႉငိုၼ်းၸွႆႈထႅမ်တီႈၸုမ်းတႆးၽွမ်ႉၵၼ် ဢၼ်မီးတီႈထုင်ႉမၢဝ်း။ မိူဝ်ႈၼႆႉ ဝၼ်းထီႉ 15 လိူၼ်ထူၼ်ႈ 9 2020 လိူၼ် 9 လွင်ႈ 13 ၶမ်ႈ ပီတႆး 2114 ၼီႈ ယူႇတီႈၽူႈမီးပုၼ်ႈၽွၼ်း ၸုမ်းတႆးၽွမ်ႉၵၼ်သေ ဢဝ်ငိုၼ်းမၢၼ်ႈ 1 လၢၼ်ႉပျႃး ၸွႆႈထႅမ်ပၼ်ၵေႃႉသိုၵ်းလႄႈၼၢင်းႁၢၼ် ၼႂ်းႁွင်ႈၵၢၼ်လုမ်းၽၢႆႇပိုၼ်ၽၢဝ်ႇ RCSS/SSA လႄႈ ႁႂ်ႈလႆႈပဵၼ်ႁႅင်းၸႂ် လွင်ႈၵမ်ႉၸွႆႈထႅမ်ၵၼ်ၵႂႃႇ ဝႃႈၼႆ။ ယူႇတီႈႁွင်ႈၵၢၼ်လူင်ၽၢႆႇပိုၼ်ၽၢဝ်ႇ တပ်ႉသိုၵ်းၸိုင်ႈတႆး RCSS/SSA ႁဝ်းၶႃႈသေ ပဵၼ်ဢၼ်ယိၼ်းၸူမ်းၶွပ်ႈၸႂ်ယႂ်ႇၼမ်လႄႈ ႁဵတ်းမႂ်ယွင်ႈယေႃးပၼ် ၸုမ်းတႆးၽွမ်ႉၵၼ် ပိူဝ်ႈတႃႇႁႂ်ႈလႆႈပဵၼ်တီႈမၢႆတွင်း ၵိုၵ်းပိုၼ်းၵႂႃႇ ပီယၢဝ်းၶၢဝ်းႁိုင်ယူႇယဝ်ႉ။ မိူဝ်ႈဝၼ်းထီႉ 10 လိူၼ်ထူၼ်ႈ 9 2020 လိူၼ် 9 လွင်ႈ 8 ၶမ်ႈ ပီတႆး 2114 ၼီႈၼၼ်ႉၵေႃႈ ၸုမ်းတႆးၽွမ်ႉၵၼ် ဢဝ်ငိုၼ်းမၢၼ်ႈ 10 လၢၼ်ႉပၢႆ 2 သႅၼ်ပျႃး လူႇတၢၼ်းပၼ်တီႈလွႆတႆးလႅင်း ၵွင်းမူး ပေႃႈၶူးဝႃးဝုၼ်းၸုမ်ႉ ဢၼ်မီးတီႈဝဵင်းတၢင်ႉယၢၼ်း ၼႂ်းဝၼ်းလဵဝ်ၵၼ်ၵူၺ်းၼင်ႇၵဝ်ႇ လႆႈလူႇတၢၼ်း ဝတ်ႉၵျွင်းသၢႆလႅင်းထမ်း ဝၢၼ်ႈၵၢတ်ႇ ဢိူင်ႇဝၢၼ်ႈၵၢတ်ႇ ၸႄႈဝဵင်းတၢင်ႉယၢၼ်း တႃႇသၢင်ႈငိုၼ်း 660,000 ပျႃး လႄႈ လူႇတၢၼ်းထႅင်ႈတီႈဝတ်ႉၵျွင်းသိမ်ႇ ဢၼ်တိုၵ်ႉၵေႃႇသၢင်ႈမႂ်ႇ တီႈဝၢၼ်ႈၶၢႆးလူင် ဢိူင်ႇပၢင်ပဝ်း ၸႄႈဝဵင်းၵျွၵ်ႉမႄး တႃႇသၢင်ႈငိုၼ်း 660,000 ပျႃးသေ ႁႂ်ႈလႆႈပဵၼ်ငိုၼ်းၸွႆႈထႅမ်ၼႂ်းၵၢၼ်သႃႇသၼႃႇၼႆယဝ်ႉ။ ၽူႈမီးပုၼ်ႈၽွၼ်းၸုမ်းတႆးၽွမ်ႉၵၼ် လၢတ်ႈၼႄဝႃႈ ဢၼ်လႆႈဢဝ်ငိုၼ်းၸွႆႈထႅမ်တီႈၵေႃႉသိုၵ်းလႄႈၼၢင်းႁၢၼ် လႄႈ လူႇတၢၼ်းတီႈဝတ်ႉဝႃးၽႃသိူဝ်ၼႆႉ လႆႈတွင်း လႆႈလူင်းလူႇၶၢမ်ႇတီႈ ၽူႈမီးၼမ်ႉၸႂ်ၸေႇတၼႃႇၶဝ် ၵူႈတီႈၵူႈတၢင်းသေယဝ်ႉ ၶိုၼ်းဢဝ်ၸွႆႈထႅမ်ပၼ်ၶႃႈဢေႃႈ။ မၢင်ပွၵ်ႈၵေႃႈ ၸွႆႈထႅမ်ပၼ်ငိုၼ်းၼႂ်းၵၢၼ်ပၢႆးပိင်ႇၺႃႇ တွၼ်ႈတႃႇလုၵ်ႈဢွၼ်ႇလုၵ်ႈႁဵၼ်းတႆးႁဝ်းယူႇၶႃႈ။ မိူဝ်ႈဝၼ်းထီႉ 9 လိူၼ်ထူၼ်ႈ 9 2020 ၼၼ်ႉၵေႃႈ ၸုမ်းတႆးႁဝ်းၶႃႈ လႆႈတၢင်တူဝ် ၽူႈမီးၼမ်ႉၸႂ်ၸေႇတၼႃႇၶဝ်တင်းသဵင်ႈ ဢဝ်ငိုၼ်းမၢၼ်ႈ 1 လၢၼ်ႉ 6 သႅၼ်ပျႃး လူႇတၢၼ်းတီႈလွႆတႆးလႅင်း ပွၵ်ႈၼိုင်ႈယဝ်ႉမိူၼ်ၵၼ် ဝႃႈၼႆ။ သင်ဝႃႈ ၽူႈမီးၼမ်ႉၸႂ်ၸေႇတၼႃႇ ၵူႈတီႈတီႈ ၶႂ်ႈၸွႆႈထႅမ်ငိုၼ်းတွင်း တီႈဝတ်ႉဝႃးၽႃသိူဝ်လႄႈ ၶႂ်ႈၸွႆႈထႅမ်ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS ဢၼ်တူင်ႉၼိုင် ၼႂ်းၼႃႈသိုၵ်း ဢိၵ်ႇၶႂ်ႈၸွႆႈထႅမ် တီႈႁူင်းႁဵၼ်းသွၼ်လိၵ်ႈတႆး ပေႃးၼႆၸိုင် ၵပ်းသိုပ်ႇလူႇတၢၼ်းလႆႈယူႇ ဝႃႈၼႆၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၸုမ်းတႆးၽွမ်ႉၵၼ်ၼႆႉၼေႃႈ ၵေႃႈယူႇဝႆႉတီႈထုင်ႉမၢဝ်းၼႆႉၼေႃႈ။ ဢၼ်ၼႆႉၵေႃႈပဵၼ် ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ ယဝ်ႉၵေႃႈ တင်းမူႇတင်းၸုမ်းၼႆႉၼေႃႈ ၶိုၼ်ႈမႃးသေလႄႈ လူႇၶၢမ်ႇငိုၼ်းတွင်းၼႆႉၼေႃႈ ၵေႃႈမႃးၸွႆႈထႅမ်ပၼ် ဢမ်ႇဝႃႈတေပဵၼ် တပ်ႉသိုၵ်းၸိုင်ႈတႆးၶႃႈ RCSS ၵေႃႈလီ ၸွႆႈၼႂ်းၵၢၼ်သႃႇသၼႃႇ တႃႇတေႁဵတ်းဝတ်ႉႁဵတ်းၵျွင်း ၸႃႉၵႂႃႇၸိူဝ်းၼႆႉၼႆႉၼေႃႈ။ ယဝ်ႉၵေႃႈ ၸွႆႈထႅမ်ပၼ်လုၵ်ႈႁဵၼ်း လွင်ႈပၢႆးပိင်ႇၺႃႇၼႆႉၼေႃႈ လုၵ်ႈႁဵၼ်းတႆးၶႃႈၼႆႉၼေႃႈ ၵူႈၸိူဝ်ႉၵူႈလွင်ႈၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈလီယူႇမိူၼ်ၵၼ်ၶႃႈ။ ၵွပ်ႈဝႃႈ ႁဝ်းၶႃႈပဵၼ် ပေႃႈမႄႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးမိူၼ်ၵၼ်ၼႆႉၼေႃႈ။ သင်ဝႃႈႁဝ်းၶႃႈ ဢမ်ႇၸွႆႈၵၼ် ဢမ်ႇႁၵ်ႉၵၼ် ဢမ်ႇမေႃၽွမ်ႉႁူမ်ႈၵၼ်ၼႆႉၼေႃႈ ႁဝ်းၶႃႈ တေမီးၽႂ်ၼႆႉ တေမႃးၸွႆႈထႅမ်ပီႈၼွင်ႉတႆးႁဝ်းၶႃႈ ဢမ်ႇမီးၼႆႉၼေႃႈ။ ၵွပ်ႈၼၼ် ပီႈၼွင်ႉတႆးႁဝ်းၶႃႈ ဢမ်ႇဝႃႈယူႇဝႆႉဝၢၼ်ႈလႂ်မိူင်းလႂ် ယူႇဝႆႉမိူင်းၸိုင်ႈထႆး ယူႇဝႆႉတီႈ မိူင်းသၼ်လွႆၸိုင်ႈတႆးၶႃႈ ဢမ်ႇဝႃႈယူႇဝႆႉမိူင်းၶႄႇ မိူင်းဢမေႇရိၵၢၼ်ႇ မိူင်းလႂ်သေဢမ်ႇဝႃႈၼႆႉၼေႃႈ ၵေႃႈယႃႇပေလူင်လိုမ်းၼႆႉၼေႃႈၶႃႈ။ ပဵၼ်ပီႈၼွင်ႉၸၢဝ်းၶိူဝ်း မိူင်းသၼ်လွႆၸိုင်ႈတႆးမိူၼ်ၵၼ်ၼႆႉၼေႃႈၶႃႈ။ မီးဝၢၼ်ႈမီးမိူင်း ယဝ်ႉၵေႃႈ ပဵၼ်ၵူၼ်းတႆးမိူၼ်ၵၼ်ၼႆႉၼေႃႈ ၵေႃႈလူဝ်ႇလႆႈမေႃႁၵ်ႉၵၼ် မေႃၽွမ်ႉႁူမ်ႈၵၼ် ယဝ်ႉၵေႃႈလူဝ်ႇမေႃၸွႆႈထႅမ်ၵၼ်ၶႃႈ။ ဢေႃႈၶႃႈ ၵေႃႈပီႈၼွင်ႉတႆးၶႃႈ ဢမ်ႇဝႃႈယူႇဝၢၼ်ႈလႂ်မိူင်းလႂ်ၼႆႉၼေႃႈ ၵေႃႈလူဝ်ႇလႆႈမေႃၸွႆႈထႅမ်ၸိူဝ်ႉၶိူဝ်း တူဝ်ၸဝ်ႈၵဝ်ႇၼႆႉၼေႃႈ ၸိူဝ်ႉၸၢတ်ႈဝၢၼ်ႈမိူင်းၼႆႉၼေႃႈၶႃႈ။ ပဵၼ်ပီႈၼွင်ႉတႆး ယူႇမိူင်းလႂ်ၼႆႉၵေႃႈ ယႃႇပေလိုမ်းႁႃႉ ၵေႃႈမီးၼမ်ၵေႃႈၸွႆႈၼမ် မီးဢေႇၵေႃႈၸွႆႈဢေႇၼႆႉၼေႃႈ ၼင်ႇၶႃႈႁဝ်းၶႃႈပွင်ပဵၼ်လႆႈၼၼ်ႉၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၶႃႈ ၸၢႆးၼုမ်ႇၼႆႉၵေႃႈ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၼႃႇ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၶႃႈ။ မႂ်ႇသုင်ၶႃႈ။